ၼိပ်ႉပၢၼ်ႇဢၼ်ဝႃႈၼၼ်ႉ ၸႂ်ႈဝႃႈပဵၼ်မဵဝ်း ပဵၼ်ဝဵင်း ပဵၼ်ပိၵ်ႉမၢၼ်ႇႁၢင်ႈႁေႃ ဝေႃးငိုၼ်းဝေႃးၶမ်း ႁေႃၵႅဝ်ႈႁေႃသႅင် ၸိူဝ်းၼၼ်ႉ ၸႂ်ႈ မိူဝ်ႈလႂ်ယုပ်ႈၼၢမ်ႇၼႆ မွတ်ႇယိၼ်းႁိၼ်ၼၼ်ႉ ၼႃႇမရူႇပၼိရေႃးထေႃးၼႆႉ ၼၢမ်ႇယုပ်ႈ ၼႃႇမရူႇပၼိရေႃးထေႃး ပဵၼ်ၼိပ်ႉပၢၼ်ႇ။ ၵိလေႇသ လေႃးၽၵိလေႇသ တေႃးသၵိလေႇသ မေႃးႁၵိလေႇသ 1500 တႅပ်းၶၢတ်ႇဢွၵ်ႇယဝ်ႉ။ သင်ႇယေႃးၸိၼ်ႇပုတ်း သဵင်ႈယုတ်းပုတ်းၶၢတ်ႇ ယၢမ်းလႂ်ၼႃႇ လႆႈထိုင်ဢရိယပုၵ်ႉၵူဝ်ႇ လႆႈထိုင်လေႃးၵုတ်ႉတရႃႇ လႆႈထိုင်ၼိပ်ႉပၢၼ်ႇ။ မၢၼ်ႈၵေႃႈထိုင်ၼိပ်ႉပၢၼ်ႇလႆႈ၊ တႆးၵေႃႈထိုင်ၼိပ်ႉပၢၼ်ႇလႆႈ၊ ၶႄႇၵေႃႈထိုင်ၼိပ်ႉပၢၼ်ႇလႆႈ၊ ၽႃႇသႃႇလႂ်ၵေႃႈထိုင်ၼိပ်ႉပၢၼ်ႇလႆႈမူတ်းဢႃႈ။ ၵူၼ်းယိင်းၵူၼ်းၸၢႆး ပေႃးထိုင်တီႈၼိပ်ႉပၢၼ်ႇ မီးယိင်းမီးၸၢႆး ယုပ်ႈၼၢၼ်ႇမွတ်ႇယိမ်းယဵၼ်ၵႂႃႇ။ ဢၼ်ၼႆႉပဵၼ်လွင်ႈတၢင်း ၽြႃးပဵၼ်ၸဝ်ႈႁေႃးသင်ႇသွၼ်ဝႆႉ။ ၵွပ်ႈပိူဝ်ႈဝႃႈ ဢဝိၸ်ႉၸႃႇၼႆႉ မွတ်ႇႁၢႆၵႂႃႇယဝ်ႉ သင်ႇၶႃႇရၸင်ႇမွတ်ႇႁၢႆ။ ပေႃးသင်ႇၶႃႇရမွတ်ႇႁၢႆယဝ်ႉ ဝိၺိၺ်ႇၸင်ႇမွတ်ႇႁၢႆ။ ပေႃးဝိၺိၺ်ႇမွတ်ႇႁၢႆယဝ်ႉ ၼၢမ်ႇယုပ်ႈၸင်ႇမွတ်ႇႁၢႆၵႂႃႇ။ ပေႃးၼၢမ်ႇယုပ်ႈမွတ်ႇႁၢႆၵႂႃႇယဝ်ႉ သလႃႇယတၼၵေႃႈ မွတ်ႇႁၢႆၵႂႃႇၵမ်းလဵဝ်။ ပေႃးသလႃႇယတၼမွတ်ႇႁၢႆၼႆၵေႃႈ ၽတ်ႉသၵေႃႈ မွတ်ႇႁၢႆၵႂႃႇ။ ပေႃးၽတ်ႉသမွတ်ႇႁၢႆယဝ်ႉ ဝေႇတၼႃႇၵေႃႈ မွတ်ႇႁၢႆ။ ပေႃးဝေႇတၼႃႇမွတ်ႇႁၢႆယဝ်ႉၼႆၵေႃႈ တၼ်ႇႁႃႇမီးဢႃႈ။ ပေႃးတၼ်ႇႁႃႇမွတ်ႇႁၢႆၼႆၵေႃႈ ၽဝမွတ်ႇႁၢႆၵႂႃႇ။ ၽဝမွတ်ႇႁၢႆယဝ်ႉ ၸႃႇတိ ၸရႃႇ ပျႃႇထိ မရၼ တုၵ်ႉၶ သေႃးၵ ပရိတေႇဝ ဢုပႃႇယႃႇသ တင်းသဵင်ႈ မွတ်ႇႁၢႆတင်းသဵင်ႈ။ ဢၼ်ၼႆႉပဵၼ်ပတိၸ်ႉၸသမုပ်ႉပၢတ်ႈ ဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉ။ ႁဝ်းၶႃႈသတ်ႉထၵႃႇ ပဵၼ်ပုတ်ႉထၽႃႇသႃႇ လူဝ်ႇသင်ႇၶႅင်ႇတူၺ်း ႁေႇတုၽလ ဢၵျွင်းဢၵျူဝ်း သတ်ႉတဝႃႇတင်းသဵင်ႈ ၵိူတ်ႇမႃးပဵၼ်ၸိူင်ႉၼင်ႇၼႆယဝ်ႉ။ ယဝ်ႉသမ်ႉ ဢွၼ်ၵၼ်သင်ႇၶႅင်ႇတူၺ်း ထမ်ႇမတႃႇသၽႃႇဝ ၼႂ်းလေႃးၵလူင်ၼႆႉ ၸႃႇတိထမ်ႇမေႃး ၸႃႇတိဢၼတိတေႃး၊ ၸရႃႇထမ်ႇမေႃး ၸရႃႇဢၼတိတေႃး၊ ပယႃႇထိထမ်ႇမေႃး ပယႃႇထိဢၼတိတေႃး၊ တုၵ်ႉၶထမ်ႇမေႃး တုၵ်ႉၶဢၼတိတေႃး၊ မရၼထမ်ႇမေႃး မရၼင်ႇဢၼတိတေႃး ၼႆႉ ႁဝ်းတေလႆႈသင်ႇၶႅင်ႇ။ ဢေႃႈ ႁဝ်းၼႆႉ မီးလွင်ႈၵိူတ်ႇပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၵိူတ်ႇၵႃႈလႂ်။ ႁဝ်းမီးလွင်ႈထဝ်ႈၵႄႇပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈထဝ်ႈၵႄႇၵႃႈလႂ်။ မီးလွင်ႈၸဵပ်းၼႆႉၶႆႈပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၸဵပ်း လွင်ႈပဵၼ်ဢၼႃႇယေႃးၵႃႇၵႃႈလႂ်။ ႁဝ်းမီးလွင်ႈတုၵ်ႉၶပဵၼ်ထမ်ႇမတႃႇ ဢမ်ႇပူၼ်ႉတုၵ်ႉၶၵႃႈလႂ်။ ႁဝ်းမီးလွင်ႈတၢႆပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢႆၵႃႈလႂ်ၼႆႉ ပဵၼ်သထေးၵေႃႈတၢႆ ၵူၼ်းၽၢၼ်ၵေႃႈတၢႆ။ တူၺ်းၸဝ်ႈၽူႈယႂ်ႇၶုၼ်ႁေႃၶမ်း မိူင်းထႆး ယူဝ်းထယႃး ပႃးတီႈၵဝ်ႇ လွၼ်ႇၵႂႃႇယဝ်ႉ ၼွၼ်းၽႄးၵႂႃႇယဝ်ႉ။ သင်သိုဝ်ႉလႆႈ ပိူၼ်ႈသိုဝ်ႉဢသၢၵ်ႈလႆႈပဵၼ် 400-500 ပီၵေႃႈ ပဵၼ်လႆႈ ဢမ်ႇသိုဝ်ႉလႆႈ ဢၵျူဝ်းမႃးယႃႉ တၢႆၵႂႃႇ လူႉၵႂႃႇ။ ႁဝ်းၶႃႈသတ်ႉထၵႃႇ ဝၼ်းၼိုင်ႈ ၸဝ်ႉၸဝ်ႉႁဝ်းၵေႃႈ တေတၢႆၸိူင်ႉၼႆယဝ်ႉၼႆ သင်ႇၶႅင်ႇၵူႈဝၼ်းၵူႈဝၼ်းၼႆႉ ႁႂ်ႈၸႂ်ႁဝ်းၼႆႉ ၸုၼ်ႉပႅတ်ႈလေႃးၽ ၸုၼ်ႉပႅတ်ႈတေႃးသ ၸုၼ်ႉပႅတ်ႈမေႃးႁ မႃႇၼ တိတ်ႉထိႁဝ်းၼႆႉ ယွမ်းလူင်း ယွမ်းလူင်းတိၵ်းတိၵ်းဢႃႈ။ ပေႃးလေႃးၽ တေႃးသ မေႃးႁ မႃႇၼ ယွမ်းလူင်းၵႃႈႁိုဝ်ၼႆၵေႃႈ ၸမ်ၼိပ်ႉပၢၼ်ႇမႃးတိၵ်းတိၵ်း တေလႆႈထိုင်ၶၼိၵၼိပ်ႉပၢၼ်ႇ။ ပေႃးထိုင်ၶၼိၵၼိပ်ႉပၢၼ်ႇယဝ်ႉ တေလႆႈထိုင်ထႃႇဝရၼိပ်ႉပၢၼ်ႇ ဢသင်ႇၶတထၢတ်ႈ ၼိရေႃးထထၢတ်ႈ ဢမတ ဢမတထမ်ႇမ ဢမတထၢတ်ႈၼႆႉ တေလႆႈထိုင်ယူႇ ၵူႈၵေႃႉၵူႈၵူၼ်း။ ဢၼ်ၼႆႉ ႁေႃးၼမ်ၵေႃႈ ပဵၼ်ၼမ်ၵႂႃႇတိၵ်းတိၵ်း တြႃးပတိၸ်ႉၸသမုပ်ႉပၢတ်ႈၼႆႉ ၼမ်တႄႉတႄႉ ၸၼ်ႉၼႃႇ။